ၶႃႈ ယိၼ်းၸူမ်းၶႃႈ တီႈပီႈၼွင်ႉၶဝ် တႅမ်ႈတၢင်ႇမႃးပၼ်ၶႃႈၼေႃႈ။ လႄႈဝႃႈ ပီႈၼွင်ႉၶဝ် လၢႆလၢႆၵေႃႉၵေႃႈ ၼွၼ်းလိုၵ်ႉမိူၼ်ၶႃႈ မိူၼ်ၵၼ်ၶႃႈၼႆႉၼႃႇ။ ၶႃႈဝႃႈ ၶႃႈမႃးလိုၵ်ႉၵေႃႈ ၶမ်ႈၼႆႉၶႃႈၼေႃႈ မႃး မိူင်းထႆးၶႃႈၼႆႉၶႃႈ။ မၢႆထိုင်ဝႃႈ ၵေႃႉလႂ်တေပဵၼ် ၸွမ်ၽွင်းလူင် ၵေႃႉလႂ်တေပဵၼ် လူင်ပွင်ၸိုင်ႈၼႆၶႃႈၼေႃႈ ပီႈၼွင်ႉၶဝ် ၶႂ်ႈထၢမ်ၼၼ်ႉၶႃႈၼႃႇ။ ပေႃးဝႃႈ ႁဵတ်းၸွမ်းၼင်ႇ ပၵ်းပိူင် သိုဝ်ႈသိုဝ်ႈယူဝ်းယူဝ်းလႄႈ ပႃႇတီႇပရႃႉၸႃႇၸူၼ်း တေပေႉ ၵူၺ်းၵႃႈဝႃႈ ႁဝ်းမႃးတူၺ်း ၽၢႆႇၸဝ်ႈဢႃႇၼႃႇ တင်းလၢႆ ၸိူဝ်းၼႆႉၵေႃႈ လႅပ်ႈတေဢမ်ႇပွႆႇၼေႃႈ။ ဢၼ်ၼၼ်ႉၵေႃႈ မိူင်းထႆးၼႆႉၵေႃႈ ငၢႆႈငၢႆႈၶႃႈ တေလႆႈၶိုၼ်းမႃးမီးဢႃႇၼႃႇၶႃႈၼေႃႈ။ မိူင်းထႆးၼႆႉ ၽၢႆႇၸဝ်ႈဢႃႇၼႃႇသိုၵ်းၶဝ်ၼႆႉ ႁၢင်ႈႁႅၼ်းၵူၼ်းၶဝ်ဝႆႉမူတ်းယဝ်ႉၼႃႇ။ ၶဝ်ဝႃႈ ဢၼုရၵ်ႉၼိယုမ်ႇၼႆႉ ၽၢႆႇၸဝ်ႈဢႃႇၼႃႇၼၼ်ႉၶႃႈၼေႃႈ ၶဝ်ဝၢင်းၽႅၼ်ၵူၼ်းၶဝ်ဝႆႉမူတ်းယဝ်ႉ။ သင်ဝႃႈလိူၵ်ႈတင်ႈ ၶဝ်ဢမ်ႇပေႉ ၶဝ်တေႁူမ်ႈမၼ်းလၢႆၽၢႆႇ ၶိုၼ်းတင်ႈပႃႇတီႇ။ ၵမ်းၼႆႉ ပေႃးပႃႇတီႇပရႃႉၸႃႇၸူၼ်းပေႉ ၶဝ်ၵေႃႈတေ ၶဝ်တေဢမ်ႇၵႂႃႇႁူမ်ႈမၼ်းၼႃႇ။ ပေႃးသဵင်မၼ်းလႆႈ 250 ၶိုၼ်ႈၼိူဝ် ပေႃးဝႃႈတႅၼ်းၽွင်းမၼ်းလႆႈ 250 ၶိုၼ်ႈၼိူဝ် မၼ်းၸင်ႇတင်ႈလူင်ပွင်ၸိုင်ႈလႆႈ ၸႂ်ႈႁႃႉ။ ပိူၼ်ႈၸိူဝ်းၼၼ်ႉ တေၵႂႃႇႁူမ်ႈမၼ်းၼႆၵေႃႈ ၵႂႃႇတင်ႈလူင်ပွင်ၸိုင်ႈပႅတ်ႈမၼ်း မၼ်းၵေႃႈႁွင်ႉႁႃၽႂ်ပိူၼ်ႈ ဢဝ်ၸွမ်းမၼ်းၵေႃႈ မၼ်းၵေႃႈဢမ်ႇပဵၼ်လူင်ပွင်ၸိုင်ႈလႆႈၶႃႈ။ ၵမ်းလိုၼ်းသုတ်းၵေႃႈ ၸင်ႇပဵၼ်ၽၢႆႇသၢၼ်ၶတ်းမိူၼ်ၵဝ်ႇၶိုၼ်းၼၼ်ႉၼေႃႈ။ ပီႈၸွမ် ဢမ်ႇၵႂႃႇဢုပ်ႇၸွမ်း ၼၵ်ႉဝိၸႃႇၵၢၼ် လုင်းလုင်းၶဝ်တင်းလၢႆၶႃႈၼႄႇ။ ဢမ်ႇမီးၽႂ်ၽိတ်ႈမွၵ်ႇမႃးၶႃႈၼႃႇ၊ ဢမ်ႇမီးၽႂ်တုၵ်းယွၼ်းမႃးၶႃႈၼေႃႈ။ ၼၼ်ႉလႄႈ ဢမ်ႇၸၢင်ႈၵႂႃႇၶႃႈၼႃႇ။ ဢၼ်ပိူၼ်ႈၵႂႃႇ ၵဵဝ်ႇၵပ်းလွင်ႈၼၵ်ႉဝိၸႃႇၵၢၼ် ဝႃႈသင်ဝႃႈၸိူင်ႉၼၼ် မၼ်းတေမီးၵူၼ်းၽိတ်ႈမွၵ်ႇ ႁွင်ႉဝႃႈ ၽူႈလပ်ႉၶႅၵ်ႇလပ်ႉသိူဝ်ၼႃႇၶႃႈၼေႃႈ။ တႆးၶႃႈ မၼ်းမီးၶႃႈလူး ၸိူင်ႉၼၼ်ၶႃႈၼႃႇ။ သိုၵ်းတႆးၼႆႉ ဢမ်ႇႁတ်းၼႄ ၶိူင်ႈၵွင်ႈၵၢင်ႇတၢၼ်ႇ TNLA။ ဢၼ်ၼၼ်ႉၵေႃႈ မႅၼ်ႈၼေႃႈၶႃႈ။ သိုၵ်းၶူဝ်းလၢႆးၼႆႉ သိုၵ်းဢမ်ႇပႃးၵွင်ႈ မိူၼ်သိုၵ်းလွႆလႃႇ။ ဢၼ်ၼၼ်ႉၵေႃႈ ၶႃႈတေယွၼ်းသပ်းလႅင်းပၼ်ပီႈၼွင်ႉၶဝ်ဢိတ်းၼိုင်ႈၶႃႈၼေႃႈ။ ႁဝ်းယွၼ်းလႅၵ်ႈလၢႆႈၵၼ်ၼႃႇၶႃႈဝႃႈၼေႃႈ။ RCSS ၼႆႉ တီႈမၼ်းၸၢင်ႈၼႄၵွင်ႈၵၢင်ႇ မိူဝ်ႈၽွင်းယၢမ်းၼႄၽၢင်ႁၢင်ႈသိုၵ်းၼၼ်ႉၼႆႉ ယွၼ်ႉပိူဝ်ႈၼႂ်းၶေႃႈတူၵ်းလူင်း NCA မိူဝ်ႈၶဝ်တူၵ်းလူင်းၵၼ်ၼၼ်ႉ ပေႃးၼႄၽၢင်ႁၢင်ႈသိုၵ်းၼႆ တေဢမ်ႇလႆႈပႃးၵွင်ႈ တေဢမ်ႇလႆႈၼႄၵွင်ႈ။ ပေႃးၼႄၵေႃႈ မၼ်းၸင်ႇဝႃႈ ၼႄတေႃႇတေႃႇတၢၼ်ႇတၢၼ်ႇၼႆ မွၵ်ႈ ၵူၼ်း 20-30 မွၵ်ႈၵႃႈၼၼ်ႉၵႃႈၼၼ်ႉၶႃႈၼေႃႈ။ ႁႂ်ႈပေႃးဝႃႈ ဢဝ်ၶိူင်ႈလၢၵ်ႈၼၢၵ်ႈၶဝ် မီးၸိူင်ႉၸိူင်ႉ မႃးၶျူဝ်းမႃးပျႃး ႁဵတ်းၸိူင်ႉၼင်ႇတၢင်ႇၸုမ်းၼၼ်ႉ ဢမ်ႇလႆႈၼႃႇ။ RCSS မၼ်းမီးၼႂ်းၶေႃႈတူၵ်းလူင်း NCA ၼၼ်ႉ မၢၼ်ႈယွၼ်းဝႆႉၼၼ်ႉၶႃႈၼေႃႈ။ မၢၼ်ႈတုၵ်းယွၼ်းဝႆႉ ပႃးတင်းယၢင်းၵေႃႈၼႃႇ ယၢင်းႁႄ မွၼ်းႁႄ မၢၼ်ႈၵေႃႈယွၼ်းဝႆႉမိူၼ်ၵၼ်ၼႃႇ။ ယႃႇပေႁႂ်ႈမွၼ်းၼႄၵွင်ႈၵၢင်ႇ။ မွၼ်းၵေႃႈလၢတ်ႈဝႃႈ ပေႃးႁဝ်းၼႄသိုၵ်း ႁဝ်းၼႄၵွင်ႈၵၢင်ႇ ႁဝ်းၸင်ႇၼႄသင်။ ၵမ်းၼႆႉ ပေႃးဝႃႈမွၼ်းဝႃႈၼၼ် မၢၼ်ႈပေႃးၸႂ် မၢၼ်ႈပေႃးၸႂ် တင်းမွၼ်းတင်းယၢင်း တင်းမွၼ်းတင်းမၢၼ်ႈ ယိုဝ်းၵၼ်ၵမ်း ၵမ်းလိုၼ်းသုတ်းမႃးၵေႃႈ ယဵၼ်ၵႂႃႇၶိုၼ်းၶႃႈၼေႃႈ။ မွၼ်းၶဝ်ၵေႃႈၼႄၵွင်ႈၵၢင်ႇမိူၼ်ၵဝ်ႇ။ ယၢင်းၶဝ်ၵေႃႈမိူၼ်ၵၼ် ယၢင်းၶဝ်ၵေႃႈ ၼႂ်းၶေႃႈတူၵ်းလူင်း NCA ၼၼ်ႉ မၢၼ်ႈၶဝ်တုၵ်းယွၼ်းဝႆႉ ပေႃးၼႄၽၢင်သိုၵ်း ယႃႇပေၼႄၵွင်ႈၵၢင်ႇ။ မိူၼ်ၸိူင်ႉဝႃႈ မၼ်းပေႃးၼႄၵွင်ႈၵၢင်ႇ မိူၼ်ၸိူင်ႉဝႃႈ မၼ်းမီးလွင်ႈၶဵင်ႇတႃႉၼၼ်ႉၶႃႈၼေႃႈ။ ၵမ်းၼႆႉ ယၢင်းၶဝ်ၵေႃႈဢမ်ႇပေႃးၸႂ် ယၢင်းၶဝ်ၵေႃႈဢမ်ႇၽွမ်ႉၼႃႇ။ ႁဝ်းၼႄႁႅင်းသိုၵ်း ဢမ်ႇၼႄၵွင်ႈၵၢင်ႇ ႁဝ်းၸင်ႇၼႄသင် ယၢင်းၵေႃႈၸႂ်ႈလႄႈၼႃႇ။ ၵမ်းၼႆႉ ႁႅင်းလႄႈ RCSS သမ်ႉႁဵတ်းၸွမ်းဢၼ်မၢၼ်ႈၶဝ်တုၵ်းယွၼ်းလႃႇၼႆ။ ယွၼ်ႉပိူဝ်ႈ RCSS လၢတ်ႈဝႃႈ ဢဝ်ၵၢၼ်မိူင်းၼမ်းၼႃႈ ၵၢၼ်သိုၵ်းၸွမ်းလင် ၼင်ႇႁိုဝ်မၼ်းတေလူတ်းလွင်ႈပၼ်ႁႃ ၼႂ်းဝူင်ႈၵၢင်သိုၵ်းမၢၼ်ႈ လႄႈ သိုၵ်းတႆး ဢမ်ႇလႆႈတိုၵ်းၵၼ်ၼၼ်ႉ ၵွင်ႈၵၢင်ႇၼႆႉ ႁဝ်းဢမ်ႇၼႄ ၵေႃႈႁဝ်းသိုဝ်ႉမႃးႁၢင်ႈႁႅၼ်းဝႆႉ ႁဝ်းဢမ်ႇၼႄ။ RCSS ၼႆႉ မၼ်းၸင်ႇၶႂ်ႈၵၼ်ၼႄတၢင်းဝႃႈ သိုဝ်ႈသဵင်ၼဵပ်ႉၼၼ်ႉၶႃႈၼေႃႈ။ ဢၼ်ၼၼ်ႉလႄႈ ပေႃးပဵၼ်လႆႈလႄႈ ပေႃးၼႄလႄႈ မၼ်းၵေႃႈတေလႆႈႁႅင်းၸႂ်တီႈၵူၼ်းမိူင်းၼႃႇ။ ၵူၼ်းမိူင်းၵေႃႈတေႁၼ်ၶိူင်ႈၵွင်ႈၵၢင်ႇႁဝ်း ၶိုတ်းၸၼ်ႉၶိုတ်းၵၢပ်ႈ တေလွၵ်ႇတေႃႇၽူႈၶဵၼ်လႆႈၼႃႇ ၵေႃႈၸင်ႇပဵၼ်လႆႈၼႃႇ။ ပေႃးဢမ်ႇၼႄၵေႃႈ ပိူၼ်ႈၵေႃႈဢမ်ႇႁူႉဝႃႈ ႁဝ်းမီးသင် ၼၼ်ႉၶႃႈၼေႃႈ။ ၵူၼ်းမိူင်းၵေႃႈ ဢမ်ႇမီးႁႅင်းၸႂ် ၵူၼ်းသိုၵ်းၵေႃႈ တေဢမ်ႇမီးႁႅင်းၸႂ် ၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉ မၼ်းယူႇတီႈၽႅၼ်ၵၢၼ်ၽႂ် ၽႅၼ်ၵၢၼ်မၼ်း ၽူႈၼမ်းၽႂ် ၽူႈၼမ်းမၼ်းၶႃႈၼေႃႈ။ တီႈ RCSS ဢမ်ႇၼႄၵွင်ႈၵၢင်ႇၼၼ်ႉ မၼ်းမီးၶေႃႈတူၵ်းလူင်းဝႆႉၼႂ်း NCA ၶႃႈၼေႃႈ။ ဢမ်ႇၸႂ်ႈဝႃႈ မီးတႄႉဢမ်ႇၼႄၶႃႈၼႃႇ မၼ်းမီးဝႆႉယူႇ ၵူၺ်းၵႃႈဝႃႈ ဢမ်ႇၼႄ။ ယွၼ်ႉဝႃႈၼႆ ၶႂ်ႈၼႄၽၢင်ႁၢင်ႈဝႃႈ ႁဝ်းၼႆႉ ၶႂ်ႈလႆႈလွင်ႈငမ်းယဵၼ်တႄႉတႄႉ ႁဝ်းၼႆႉ ၶႂ်ႈပူၵ်းပွင်ၸိုင်ႈမိူင်းတႄႉတႄႉ ႁဝ်းၼႆႉ ၶႂ်ႈႁႂ်ႈဝၢၼ်ႈမိူင်းၵတ်းယဵၼ်တႄႉတႄႉလႄႈ ႁဝ်းဢမ်ႇဢၵူဝ်းၵွင်ႈၵၢင်ႇ ၶႂ်ႈဝႃႈၸိူင်ႉၼၼ်ၼၼ်ႉၶႃႈၼႃႇ။ ၼၼ်ႉၵႂၢမ်းမၢႆၶွင်မၼ်းၶႃႈၼႃႇ တီႈၶဝ်ၼႄၼၼ်ႉၶႃႈၼႃႇ။ ၼၵ်ႉဝိၸႃႇၵၢၼ်တႆး လုင်းယႂ်ႇလုင်းလူင်ၶဝ် ၼႂ်းတိၵ်ႉတွၵ်ႉၶဝ်ဢေႃႈ ၶဝ်ဝႃႈ ယၢင်ႇၼႆ တေပၼ်ငိုၼ်း သင်ၼႃႇ ပီႈၼွင်ႉၶဝ်ၼႃႇ တီႈဢင်းၵိတ်ႉၼႆႉ ၶဝ်ၵေႃႈဢမ်ႇၶႂ်ႈၶႅၼ်ႇၶႃႈၼႃႇ။ ဢၼ်ၼႂ်းတိၵ်ႉတွၵ်ႉၼၼ်ႉတႄႉ မၼ်းပဵၼ်တၢင်းၵျိူၵ်ႈၽႂ်ၵျိူၵ်ႈမၼ်းၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းၶႃႈဢမ်ႇလႆႈၶဝ်ႈၵႂႃႇၸွမ်းၶႃႈၼႃႇ၊ ႁဝ်းဢမ်ႇလႆႈၶဝ်ႈၵႂႃႇဢုပ်ႇၸွမ်းၶႃႈၼေႃႈ။ မၼ်းပဵၼ်မၢင်ၸဝ်ႈၶဝ်ၵေႃႈ ဢုပ်ႇၵၼ်ၵႂႃႇ ၼမ်ႉၵတ်ႉၽႂ်ၼမ်ႉၵတ်ႉမၼ်း တၢင်းဝူၼ်ႉၽႂ်တၢင်းဝူၼ်ႉမၼ်း မၼ်းပဵၼ်ၵၢၼ်လႅၵ်ႈလၢႆႈၼၼ်ႉၶႃႈၼေႃႈ။ ႁဝ်းၵေႃႈႁၼ် ၸူမ်းၸွမ်းၶဝ်ၼေႃႈ တီႈၶဝ်မႃး ၶဝ်ၸဝ်ႈမႃးႁူပ်ႉထူပ်းၺႃးၵၼ်ၼႆႉ ဢုပ်ႇၶိူဝ်းၵၢၼ်ဝၢၼ်ႈၵၢၼ်မိူင်းဢႃႈၼေႃႈ။ ပီႈၼွင်ႉၶဝ်လႄႈ ၼၵ်ႉဝိၸႃႇၵၢၼ်ၶႃႈၼေႃႈ။ မိူင်းထႆးၼႆႉ ၶႅၼ်းၼႃႇသေ မိူင်းမၢၼ်ႈၶႃႈယဝ်ႉ တႃႇလႆႈဢႃႇၼႃႇၼႆႉ လွင်ႈလိူၵ်ႈတင်ႈၼႆႉ မိူင်းထႆးမိူင်းမၢၼ်ႈၼႆႉ ပေႃးၽၢႆႇၸဝ်ႈဢႃႇၼႃႇတႄႉ ပေႃးၽၢႆႇပၵ်းပိူင်လၵ်းမိူင်းဢႃႈ ႁဝ်းဝႃႈၼေႃႈ ၽၢႆႇပၵ်းပိူင်လၵ်းမိူင်း တႃႇႁႂ်ႈၸဝ်ႈဢႃႇၼႃႇ မီးဢႃႇၼႃႇၶိုၼ်းမိူၼ်ၵဝ်ႇၼၼ်ႉလႄႈ မိူင်းထႆးလႄႈမိူင်းမၢၼ်ႈၼႆႉ ဢမ်ႇပေႃးပိူင်ႈၵၼ်။ ၵူၺ်းၵႃႈ မၼ်းပိူင်ႈၸိူင်ႉႁိုဝ်လႃႇ ပိူင်ႈလၢႆးႁဵတ်းၼေႃႈ။ ပေႃးပၵ်းပိူင်ဝႃႈတႄႉ ဢမ်ႇပေႃးၶႂ်ႈပိူင်ႈ တင်းသိုၵ်းမၢၼ်ႈ တင်းမိူင်းထႆး လွၵ်းလၢႆးပိူင်လိူၵ်ႈတင်ႈဢဝ်ၼၼ်ႉၶႃႈၼႃႇ။ ၽၢႆႇလိူၵ်ႈတင်ႈၼႆႉ မၼ်းယူႇၽၢႆႇၸဝ်ႈဢႃႇၼႃႇၵမ်ႈၼမ်ဢႃႈ။ ၵူၺ်းၵႃႈဝႃႈ မၢၼ်ႈသမ်ႉၸႂ်ႉလွၵ်းလၢႆးၵႅမ်ႈ ၼႂ်းမိူင်းထႆးၼႆႉ မၼ်းၸႂ်ႉလွၵ်းလၢႆးၵႅမ်ႈ ဢဝ်ၵႃႈၼၼ်ႉၵူၺ်းၼႃႇ။ ပေႃးဝႃႈပၵ်းပိူင်ၼႆႉ မၼ်းၵေႃႈဢမ်ႇၶႂ်ႈပိူင်ႈၵၼ်ၼႃႇ။ ပေႃးဝႃႈပိူင်လိူၵ်ႈတင်ႈၼၼ်ႉၶႃႈၼႃႇ မၼ်းၵေႃႈတိုၼ်းၸုၵ်းယူႇ မၼ်းပိူင်လိူၵ်ႈတင်ႈ မၼ်းတိုၼ်းၸုၵ်းယူႇၽၢႆႇၸဝ်ႈဢႃႇၼႃႇၵမ်ႈၼမ်ဢေႃႈၶႃႈၼေႃႈ။ လိူၵ်ႈတင်ႈပေႉၼႆႉ မိူၼ်ၸိူင်ႉၼင်ႇ ပႃႇတီႇၽိူဝ်ႇထႆး လိူၵ်ႈတင်ႈပေႉမႃးၵေႃႈ ဢမ်ႇလႆႈပဵၼ်လူင်ပွင်ၸိုင်ႈ၊ ပႃႇတီႇၵၢဝ်ႈၵႆ လိူၵ်ႈတင်ႈပေႉမႃးၵေႃႈ ဢမ်ႇပဵၼ် ပႃႇတီႇၵၢဝ်ႈၵႆ လိူၵ်ႈတင်ႈမႃးၵေႃႈ ဢမ်ႇပဵၼ်လူင်ပွင်ၸိုင်ႈ ယွၼ်ႉဝႃႈ ၸဝ်ႈဢႃႇၼႃႇၶဝ်ၼႆႉ ဢမ်ႇၶၢႆႉပၼ်ၶႃႈၼႃႇ။ ယွၼ်ႉဝႃႈၼႆ ၵမ်းၼႆႉ မၼ်းတေမီးထႅင်ႈၽၢႆႇ สว. ၼႆႉ 250 ၵေႃႉၼႆႉ ပဵၼ်ၵူၼ်းၶွင်ၽၢႆႇ ပဵၼ်ၵူၼ်းၶွင်သိုၵ်းဢႃႉ ဝႃႈသိုဝ်ႈသိုဝ်ႈမၼ်း ပဵၼ်ၵူၼ်းၶွင်သိုၵ်း ယူႇၽၢႆႇတႂ်ႈသိုၵ်း ယူႇၽၢႆႇတႂ်ႈဢႃႇၼႃႇၵၢၼ်မိူင်းၵၢၼ်သိုၵ်း။ ၵေႃႈလွင်ႈၼိုင်ႈၼႆႉ ၵေႃႈမၼ်းပဵၼ်သိုၵ်းတႅင်ႇတင်ႈမႃးၶႃႈ လွင်ႈတႄႉတႄႉမၼ်းၼႃႇ။ สว. 250 ၵေႃႉၼႆႉ ပဵၼ်လုင်းတူႇတႅင်ႇတင်ႈၼၼ်ႉၶႃႈၼႃႇ။ ၸင်ႇဝႃႈ လိူၵ်ႈတင်ႈပေႉလႆႈၼႆႉၵေႃႈ မၼ်းပေႉလႆႈ 250 ၵေႃႉၼၼ်ႉၶႃႈၼႃႇ။ ၵူၼ်း 14 လၢၼ်ႉၵေႃႉၼၼ်ႉ ပေႉလႆႈ 250 ၵေႃႉၶႃႈလႄႈ မိူင်းထႆးၼႃႇ။ ဢၼ်ၼၼ်ႉပဵၼ်လွင်ႈလၢႆးလိူၵ်ႈတင်ႈၶႃႈၼေႃႈ။ ပဵၼ်လၢၵ်ႈတင်ႈ ပီႈၼွင်ႉၶဝ်ဝႃႈၼၼ်ၶႃႈၼႃႇ။ ဢဝ်ၶႃႈ ယိၼ်းၸူမ်းၶႃႈ ပီႈၼွင်ႉၶဝ်ထၢမ်မႃးလႄႈ ၶႃႈၵေႃႈသမ်ႉၶႂ်ႈတွပ်ႇလႄႈ သမ်ႉတေယၢဝ်းလႄႈ ပီႈၼွင်ႉၶဝ်မၢင်ၵေႃႉၵေႃႈ သမ်ႉတေၶႂ်ႈၼွၼ်းၶႃႈၼႆၶႃႈၼေႃႈ။ ၶႃႈၵေႃႈတေယွၼ်းၵိုတ်းလိုဝ်ႈတီႈၼႆႈ ထႅင်ႈၵမ်းၼိုင်ႈၶႃႈၼေႃႈ။ မႂ်ႇသုင်ၵၼ် လပ်းၽၼ်လီၵၼ် ၵူႈၵေႃႉသေၵမ်းၼႆၶႃႈၼေႃႈ။ မႂ်ႇသုင်သေၵမ်းၶႃႈ မႂ်ႇသုင်ၶႃႈ။ ၶမ်ႈၼႆႉ လၢတ်ႈလွင်ႈမိူင်းသင်လၢႆလၢႆၶႃႈ လုင်းၸွမ်ၼႆၶႃႈၼေႃႈ။ ဢေႃႈၶႃႈ လုင်းၸွမ်လၢတ်ႈလွင်ႈမိူင်းဢီႇရၢၼ်း လႄႈၵေႃႈ ဢမေႇရိၵၢၼ်ႇ ဢိတ်ႇသရေးၼေႃႈ။ ဢၼ်ၼၼ်ႉ လၢႆလၢႆမိူင်းၶႃႈၼေႃႈ။ ပေႃးပီႈၼွင်ႉၶဝ် ပႆႇတၼ်းလႆႈထွမ်ႇၵေႃႈ ၶဝ်ႈမႃးထွမ်ႇယွၼ်ႉလင်ၵေႃႈလႆႈၶႃႈၼေႃႈ။ မႃးထွမ်ႇၼႂ်းၾဵတ်ႉပုၵ်ႉ ယူႇထုပ်ႉၵေႃႈလႆႈၶႃႈၼေႃႈ။ ဢၼ်ၼၼ်ႉၵေႃႈ ၽၢၵ်ႇပၼ်ပီႈၼွင်ႉၶဝ်ၶႃႈၼေႃႈ။ ပေႃးၶူဝ်းၶွင်ၼမ်ႉမၼ်းလႄႈ ထၢတ်ႈၼႂ်းၵမ်ႇၽႃႇမူတ်းမိူဝ်ႈလႂ် ပၢင်တိုၵ်းၵမ်ႇၽႃႇတေၵိူတ်ႇမိူဝ်ႈၼၼ်ႉ။ တႃႇတေမူတ်းတႄႉ မၼ်းပႆႇငၢႆႈၶႃႈ၊ မၼ်းတေပဵၼ်ၽွင်းၶယမ်ႉၶိမ်ၵၼ်ၼႆၶႃႈၼေႃႈ။ မၼ်းၵေႃႈမိူၼ်ၸိူင်ႉၼမ်ႉဝၢတ်ႈၼႆၶႃႈ ယဝ်ႉမႃး ႁဝ်းၶႃႈမႃးတူၺ်းၼႆၶႃႈၼႃႇ၊ ၶူဝ်းၶွင်တႂ်ႈလိၼ်ၼႆႉၵေႃႈ မၼ်းၸိူင်ႉဝႃႈၼမ်ႉမၼ်းၵေႃႈ ႁဝ်းဝႃႈၼေႃႈ။ ၶဝ်ယိမ်မၼ်းလႆႈမူတ်းလႄႈ ဢမေႇရိၵၢၼ်ႇၼႆႉ ယိမ်မၼ်းၼမ်ႉမၼ်းၶႃႈလႄႈၼႃႇ။ ၵႂႃႇယိုတ်းမိူင်းဝေႇၼေႇၸူၺ်ႇလႃႇၵေႃႈ မၼ်းၵေႃႈယိုတ်းဢၼ်ၼမ်ႉမၼ်းၶႃႈလႄႈ၊ ၵႂႃႇယိုတ်း ၶႂ်ႈလႆႈၵေႃႇၵိၼ်းလႅၼ်းၵေႃႈ မၼ်းၵေႃႈၶႂ်ႈလႆႈၼမ်ႉမၼ်း ၶႂ်ႈလႆႈလေႉဢိူတ်ႉၼၼ်ႉၶႃႈလႄႈၼႃႇ။ ၵႃႈတေၵႂႃႇၶိုၼ်းၽဵဝ်ႈဝႅတ်ႉဢီႇရၢၼ်းၼႆၵေႃႈ မၼ်းၵေႃႈၶႂ်ႈလႆႈၼမ်ႉမၼ်းၼၼ်ႉၶႃႈလႄႈၼႃႇ။ မိူဝ်ႈလဵဝ်ၼႆႉ ၼမ်ႉမၼ်းၼႆႉ ၽႂ်ၽႂ်ၵေႃႈလူဝ်ႇၼႃႇၶႃႈၼေႃႈ။ ၼမ်ႉမၼ်း ၼၼ်ႉလႄႈ ယူႇတီႈၸဝ်ႈဢမ်းၼၢတ်ႈ ၸဝ်ႈမႁႃႇဢမ်းၼၢတ်ႈၶဝ်ၼၼ်ႉၶႃႈၼေႃႈ။ ၽႂ်ၽႂ်ၵေႃႈႁိမ်ၵၼ် ၽႂ်ၵေႃႈၶႂ်ႈမႃးပဵၼ်ထီႉၼိုင်ႈၶႃႈၼႃႇ။ ၶႄႇ ရတ်ႉသျႃး ဢမေႇရိၵၢၼ်ႇ ၶဝ်သၢမ်ၽၢႆႇၼၼ်ႉလႄႈ ဢၼ်ၶဝ်ပဵၼ်တူဝ်ၵုမ်းၵဵမ်းဢေႃႈ ၼႂ်းလုမ်ႈၾႃႉၼႆႉ မၼ်းမီးၶဝ်သၢမ်မိူင်းၼႃႇ ၼႃႇ။ ၶႄႇလႄႈရတ်ႉသျႃးၵေႃႈ ၸုၵ်းယူႇၽၢႆႇလဵဝ်ၵၼ် မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၵေႃႈ ၸုၵ်းယူႇၽၢႆႇယူးရူပ်ႉၼႆႉ မိူၼ်တင်းၵၼ်ၼေႃႈ။ ၵူၺ်းၵႃႈ ဝၢႆးလင်မႃးတႄႉၵေႃႈ ဢမေႇရိၵၢၼ်ႇၶဝ် ၶႂ်ႈဢဝ်တူဝ်မၼ်းယူႇႁင်းၵူၺ်းမၼ်းၼႃႇ၊ ၶႂ်ႈၶဵင်ႇတေႃႇရတ်ႉသျႃး မိူင်းတေႃႇမိူင်းၼႆႉ ၶႂ်ႈၶဵင်ႇတေႃႇၶႄႇ မိူင်းတေႃႇမိူင်းၼႆႉ ဢၼ်ၼၼ်ႉၵေႃႈ ၸၢင်ႈပဵၼ်ၵႂႃႇၼၼ်ႉၶႃႈၼေႃႈ။ ဢဝ်ၶႃႈ လွင်ႈဢၼ်ပီႈၼွင်ႉၶဝ်ထၢမ်မႃးၵေႃႈ ယိၼ်းၸူမ်းၼေႃႈ၊ ဢၼ်ႁဝ်းၶႃႈ လႆႈဝႃႈမႃးလႅၵ်ႈလၢႆႈၵၼ်ၼၼ်ႉၶႃႈၼေႃႈ။ ဢဝ်ၶႃႈ ယိၼ်းၸူမ်း လပ်းၾၼ်လီၵၼ်ၵေႃႈသေၵမ်းၶႃႈ၊ မႂ်ႇသုင်ၶႃႈ။